မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ထူပ်းၵၼ်ၼႂ်းၶွင်ႈၶၢဝ်ႇယွတ်ႈၶမ်းထႅင်ႈၶႃႈၼေႃႈ။ သင်ဝႃႈၶဝ်ႈမႃးယဝ်ႉ ယႃႇလိုမ်းၵူတ်းလၢႆႉ ၵူတ်းၾေႃးလူဝ်းပၼ် ၵူတ်းတိတ်းတၢမ်းပၼ်သေၵမ်းၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄ ၸဵတ်းလွင်ႈ လွင်ႈဢၼ်ဢမ်ႇလီပွင်ႉထႃႉလုၵ်ႈဢွၼ်ႇ ဢမ်ႇလီပေႃႉႁႅမ်လုၵ်ႈဢွၼ်ႇၼႆၶႃႈၼေႃႈ။ သင်ဝႃႈမီးတီႈၽိတ်းတီႈပိူင်ႈၵႂႃႇၼႆၵေႃႈ ပီႈၼွင်ႉၶဝ်ၶႅၼ်းတေႃႈ ပၼ်တၢင်းႁူႉတၢင်းႁၼ်မႃးသေၵမ်းၶႃႈ။ ၵူၼ်းမီးတၢင်းႁူႉတၢင်းႁၼ်ၶဝ် ၵူႈပွၵ်ႈလၢတ်ႈဝႆႉဝႃႈ ၽွင်းမိူဝ်ႈဢၶႄႇဢၼ်ၼႆႉ ၸဵတ်းလွင်ႈၸိူင်ႉၼင်ႇၼႆ ယႃႇပေပွင်ႉထႃႉလုၵ်ႈဢွၼ်ႇၼႆၶႃႈၼေႃႈ။ ၼႂ်းၸဵတ်းလွင်ႈၼၼ်ႉ မီးသင်လၢႆလၢႆ ၸိူင်ႉႁိုဝ်လၢႆလၢႆၼႆ ႁဝ်းမႃးထွမ်ႇၵၼ်တူၺ်းၶႃႈၼေႃႈ။ မၢႆၼိုင်ႈၼႆၶႃႈၼေႃႈ ယႃႇပေပွင်ႉထႃႉလုၵ်ႈဢွၼ်ႇႁဝ်း ၽၢႆႇၼႃႈၵူၼ်းၼမ်ၶႃႈၼႃႈ။ ၼင်ႇပၢတ်ႈသွင် ၽွင်းမိူဝ်ႈလုၵ်ႈဢွၼ်ႇႁဝ်း တိုၵ်ႉၸႂ်လဵၵ်ႉလႄႈ လႆႈၼႃႈတၢင်းဢၢႆ ၽၢႆႇၼႃႈၵူၼ်းၼမ်ယူႇၼၼ်ႉ ယႃႇပေပွင်ႉပေလႃႇၼႆၶႃႈ။ ၼင်ႇပၢတ်ႈသၢမ် ၽွင်းမိူဝ်ႈၵၢင်ဝၼ်းလပ်းသိင်ႇယဝ်ႉ ထိုင်ၶိင်ႇၶၢဝ်းယၢမ်းလုၵ်ႈဢွၼ်ႇၼွၼ်းၼၼ်ႉ ယႃႇပေပွင်ႉပေလႃႇၶဝ်ၼႆၶႃႈၼေႃႈ။ မၢႆသီႇ ၽွင်းမိူဝ်ႈလုၵ်ႈဢွၼ်ႇႁဝ်း တိုၵ်ႉၵိၼ်ၶဝ်ႈယူႇၼၼ်ႉ ယႃႇပေပွင်ႉပေလႃႇၼႆၶႃႈ။ မၢႆႁႃႈ ၽွင်းမိူဝ်ႈလုၵ်ႈဢွၼ်ႇႁဝ်း တိုၵ်ႉလဵၼ်ႈမီးတၢင်းမူၼ်ႈၵျေႃႇတၢင်းသိူဝ်းၸႂ်ယူႇၼၼ်ႉ ယႃႇပေလႃႇၶဝ်ၼႆၶႃႈ။ မၢႆႁူၵ်း ၽွင်းမိူဝ်ႈလုၵ်ႈဢွၼ်ႇႁဝ်း မီးတၢင်းၶီငဝ်ၸႂ်လဵၵ်ႉယူႇၼၼ်ႉ ယႃႇပေပွင်ႉပေလႃႇၼႆၶႃႈ။ မၢႆၸဵတ်း ၽွင်းမိူဝ်ႈလုၵ်ႈဢွၼ်ႇႁဝ်း ၼၢဝ်သေ ဢမ်ႇယူႇလီယူႇၼၼ်ႉ ယႃႇပေပွင်ႉပေလႃႇၶဝ်သေၵမ်းၼႆၶႃႈ။ ပီႈၼွင်ႉၶဝ် ၸိူဝ်းဢၼ်ယူႇၼႂ်းမိူင်းထႆး သင်ဝႃႈမီးၽႂ်လဵၼ်ႈဝီႇၶျႅတ်ႉဝႆႉယူႇ ၶႂ်ႈပိုတ်ႇႁူမ်ႈပဝ်ႇ ဢမ်ႇၼၼ် ဝီႇၶျႅတ်ႉၽေးၼၼ်ႉၼႆ တိတ်းတေႃႇၶႃႈမႃးလႆႈယူႇၶႃႈၼေႃႈ။ ၶႃႈတေသႂ်ႇဝႆႉပၼ် ID ဝီႇၶျႅတ်ႉႁဝ်းတီႈၼႆႈၶႃႈ။